မႂ်ႇသုင် ဢူၺ်းၵေႃႉၶဝ်တင်းသဵင်ႈလႄႈ ပီႈၼွင်ႉတႆးတင်းသဵင်ႈ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ။ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် Lenovo ၼႆႉၶႃႈၼေႃႈ။ ပဵၼ် Z460 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ Lenovo Z460 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးလူင်း ဝိၼ်းတူဝ်းၼႆႉၶႃႈၼေႃႈ။ လူင်းဝိၼ်းတူဝ်းၼႆႉ ဢမ်ႇၸႂ်ႈၼႆႉၶႃႈၼေႃႈ။ ၶဝ်ႈမႃးတူၺ်း BIOS mode ၼႆႉၶႃႈၼေႃႈ။ BIOS boot mode USB boot mode ၼႆႉၶႃႈၼေႃႈ။ တေလူင်းဝိၼ်းတူဝ်း 7 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမီး USB ဝိၼ်းတူဝ်း 7 ႁၢင်ႈႁႅၼ်းဝႆႉ တႃႇတေလူင်းၼႆႉၶႃႈၼေႃႈ။ ဢေႃႈၶႃႈ ဢဝ်လူင်းၸိူင်ႉႁိုဝ်ၼႆႉ ႁဝ်းၶႃႈမႃးတူၺ်းၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေသႂ်ႇ USB ၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးႁဝ်းၶႃႈတေလူင်းဝိၼ်းတူဝ်းၼႆႉၶႃႈၼေႃႈ ႁဝ်းၶႃႈၵေႃႈ ၶဝ်ႈမႃးတီႈ F2 ၼႆႉၶႃႈၼေႃႈ။ F2 ၼႆႉၶႃႈၼေႃႈ။ F2 ဢၼ်ၼၼ်ႉၵေႃႈ ပဵၼ် F12 ၼႆႉၶႃႈၼေႃႈ။ USB boot mode ၼႆႉၶႃႈၼေႃႈ။ F12 boot mode ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ၶဝ်ႈ BIOS ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၸၢမ်းတူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တဵၵ်း ပႃႇဝႃႇ ၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်း F2 ၼႆႉၶႃႈၼေႃႈ။ ဢမ်ႇတၼ်းၼႆႉၶႃႈၼေႃႈ။ ဢၼ်ၼႆႉ ဢေႃႈၶႃႈ တဵၵ်းဢမ်ႇတၼ်းၼႆႉၶႃႈၼေႃႈ ဝႃႈတေလူင်းဝိၼ်းတူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇတၼ်းၼႆႉ ၶႃႈၵေႃႈတေတဵၵ်းတီႈ ရီႇသတၢတ်ႉ တီႈၼႆႈၼႆႉၶႃႈၼေႃႈ။ တဵၵ်း ရီႇသတၢတ်ႉ ၵႂႃႇၵွၼ်ႇၼႆႉၶႃႈၼေႃႈ။ ရီႇသတၢတ်ႉ F2 entering setup ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေၶဝ်ႈမႃးၼႂ်းၼႃႈ BIOS ၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ၶဝ်ႈမႃးတီႈ ဢၼ်ၼႆႉ information ၼႆႉၶႃႈၼေႃႈ။ ယဝ်ႉၵေႃႈမႃးတီႈ configuration ၼႆႉၶႃႈၼေႃႈ။ ယဝ်ႉၵေႃႈမႃးတီႈ security boot တီႈၼႆႈၶႃႈၼေႃႈ။ တီႈ boot တီႈၼႆႈၼႆႉ ၶႃႈၵေႃႈတေဢဝ် Kingston ၼႆႉၶႃႈၼေႃႈ။ USB ၼႆႉၶႃႈ Kingston Data Traveler ၼႆႉၶႃႈၼေႃႈ။ ဢေႃႈၶႃႈ လိူၵ်ႈဢၼ်ၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉႁဝ်းၶႃႈ ၶႂ်ႈႁႂ်ႈမၼ်းၶိုၼ်ႈၵႂႃႇယူႇတၢင်းၼိူဝ်ၼႆႉၶႃႈၼေႃႈ ဢဝ်ထႅဝ်သွင် USB ၼႆႉၼႆႉၶႃႈၼေႃႈ ၶိုၼ်ႈၵႂႃႇယူႇတၢင်းၼိူဝ်သုတ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဢၼ်တၢင်းၼိူဝ်သုတ်းၼႆႉ တေပဵၼ် USB ၼႆႉၶႃႈၼေႃႈ။ ၶႃႈ ၶႃႈၵေႃႈတေလိူၵ်ႈတီႈ တဵၵ်း F6 ၼႆႉၶႃႈၼေႃႈ။ F6 ၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢဝ် Kingston တူဝ်ၼႆႉၼႆႉၶႃႈၼေႃႈ Data Traveler ၼႆႉ မႃးယူႇဢၼ်တၢင်းၼိူဝ်သုတ်းသုတ်းၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းဢမ်ႇၶႂ်ႈႁဵတ်းၸိူင်ႉၼႆၵေႃႈလႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းဢမ်ႇၶႂ်ႈႁႂ်ႈ USB ၼႆႉ မႃးပဵၼ်ဢၼ်ထီႉၼိုင်ႈၼႆၵေႃႈ ဢဝ်ဢၼ်ၼႆႉၶိုၼ်ႈဢၼ်ထီႉၼိုင်ႈသေ ၵႂႃႇၶဝ်ႈတီႈ F12 ဢဝ်ၵေႃႈလႆႈၼႆႉၶႃႈၼေႃႈ။ ပေႃးဝႃႈ F12 ၼႆႉ ႁဝ်းတေလိူၵ်ႈတူဝ် boot မၼ်းလႆႈႁင်းၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၵေႃႈ ၶႃႈတေလိူၵ်ႈဢၼ်ၼႆႉပဵၼ်ဢၼ်တၢင်းသုတ်းၼႆႉၶႃႈၼေႃႈ။ ယဝ်ႉၵေႃႈတေမႃးတဵၵ်းတီႈ F10 ၼႆႉၶႃႈၼေႃႈ။ F10 ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ။ F10 ၼႆႉၶႃႈၼေႃႈ။ ဢေႃႈၶႃႈ မၼ်းမႃးတီႈၼႆႈ ႁဝ်းၶႃႈၵေႃႈတဵၵ်းပၼ်တီႈ Enter ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပုတ်ႉၶဝ်ႈၵႂႃႇတီႈၼႂ်း ပုတ်ႉ F12 ၼႆႉ တေပဵၼ်ပုတ်ႉ USB ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်ပုတ်ႉ USB တီႈၶႃႈႁဝ်းသႂ်ႇဝႆႉပဵၼ်ဢၼ်ထီႉၼိုင်ႈၼၼ်ႉၼႆႉၶႃႈၼေႃႈ။ ဢွၼ်တၢင်းသုတ်းၼႆႉၶႃႈၼေႃႈ။ တေၶဝ်ႈၵႂႃႇၼႂ်း ဝိၼ်းတူဝ်း တီႈၶႃႈႁဝ်းတေတိတ်းတင်ႈၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဝိၼ်းတူဝ်း 7 ၼႆႉၶႃႈၼေႃႈ။ ၶႃႈႁဝ်းႁၢင်ႈႁႅၼ်းမႃး တႃႇတေလူင်းၼႆႉၶႃႈၼေႃႈ။ ပဵၼ် ၵျႅၼ်ႇၼႄႇရေးသျိၼ်း 2 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ပဵၼ် ၵျႅၼ်ႇၼႄႇရေးသျိၼ်း 2 ၼႆႉၶႃႈ။ ဢေႃႈၶႃႈ ပေႃးမႃးထိုင်တီႈၼႆႈယဝ်ႉၼႆႉၶႃႈၼေႃႈ ႁဝ်းၶႃႈၵေႃႈတေလိူၵ်ႈ ၽႃႇသႃႇတီႈႁဝ်းၶႃႈ ၶႂ်ႈလႆႈၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽႃႇသႃႇ တႃႇတေလူင်းၶိူင်ႈၼၼ်ႉၵေႃႈ တေပဵၼ်ၽႃႇသႃႇဢင်းၵိတ်ႉ US ယူႇယဝ်ႉၼႆႉၶႃႈၼေႃႈ။ ၵူၺ်းၵႃႈ တီႈ time and currency format တီႈၼႆႈၼႆႉၶႃႈၼေႃႈ။ ၶႃႈၵေႃႈ ပေႃးယူႇမိူင်းလႂ်ၵေႃႈ လိူၵ်ႈမိူင်းၼၼ်ႉၼႆႉၶႃႈ။ ယူႇမိူင်းမၢၼ်ႈၵေႃႈ လိူၵ်ႈမိူင်းမၢၼ်ႈလႆႈၼႆႉၶႃႈၼေႃႈ။ ၶႃႈတေလိူၵ်ႈ ထႆးလႅၼ်းၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပေႃးပဵၼ်တီႈၼႆႈ ပေႃးႁဝ်းၶႃႈလိူၵ်ႈမိူင်းထႆးၼႆႉၵေႃႈ တီႈပႅၼ်ႈၽိမ်းမၼ်းၼႆႉၵေႃႈ တေၶိုၼ်ႈပဵၼ် ထႆးၵဵတ်ႉမၼီးၼႆႉၶႃႈၼေႃႈ။ ၵေႃႈတေပဵၼ် ၶီးပွတ်ႉထႆးၵဵတ်ႉမၼီးၼႆႉၶႃႈၼေႃႈ။ ၶီးပွတ်ႉထႆးမၢၼ်ႈတၢင်း ၵူၺ်းၵႃႈ ၶႃႈႁဝ်းတေဢမ်ႇပေႃးၵျိူၵ်ႈၼႆႉၶႃႈၼေႃႈ။ ၶႃႈႁဝ်းတေလိူၵ်ႈပဵၼ် US ၵေႃႈလႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇၵျိူၵ်ႈၼႆႉၶႃႈၼေႃႈ လိူၵ်ႈပဵၼ်ၽႃႇသႃႇဢင်းၵိတ်ႉ ဢွၼ်တၢင်းသုတ်းၼႆႉၶႃႈၼေႃႈ။ ပေႃးႁဝ်းၶႃႈလူဝ်ႇသႂ်ႇ ပႅတ်ႉသ်ဝွတ်ႉ ဝႃႈသင်ဝႃႈၸိူင်ႉၼႆၶႃႈၼႃႇ မၢင်ပွၵ်ႈႁဝ်းတင်ႈပဵၼ် ပႅတ်ႉသ်ဝွတ်ႉ ပဵၼ်ဢင်းၵိတ်ႉၼႆႉၶႃႈ ႁဝ်းၵေႃႈတေလႆႈမႃးလႅၵ်ႈလၢႆႈပဵၼ် ဢင်းၵိတ်ႉ မႃးပႅၼ်ႈၽိမ်းႁဝ်းတေပဵၼ်ထႆးဢွၼ်တၢင်းၼႆႉၶႃႈၼေႃႈ။ ႁဝ်းၶႃႈတေလႆႈမႃးလႅၵ်ႈလၢႆႈပဵၼ်ဢင်းၵိတ်ႉၵွၼ်ႇ ဝႃႈၸိူင်ႉၼႆၼႆႉၶႃႈၼေႃႈ။ တင်ႈပဵၼ်ဢင်းၵိတ်ႉဢၼ်ထီႉၼိုင်ႈၼႆႉ တေလီသေပိူၼ်ႈၼႆႉၶႃႈၼေႃႈ။ English မႅၼ်ႈၵၼ်ၵေႃႈ US United States US International ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ US လၢႆလၢႆၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တဵၵ်း next ၼႆၶႃႈၼေႃႈ။ ယဝ်ႉၵေႃႈ install ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် လၢႆးလူင်း Windows 10 ၼႆၶႃႈ Windows 7 ၼႆၶႃႈၼေႃႈ။ တေပဵၼ် တီႈၶႃႈၸႂ်ႉၼႆႉတေပဵၼ် MBR ၼႆၶႃႈၼေႃႈ။ မၼ်း ပေႃးၶႃႈတေလူင်း Windows ၼႆႉ မၼ်းတေမီးသွင်မဵဝ်းၼႆၶႃႈၼေႃႈ။ တေမီး system တေပဵၼ် partition ၼႆၶႃႈၼေႃႈ။ Partition ၶွင် ဢၼ်ၼႆႉ လူင်းဢမ်ႇလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢီႈသင်တႄႉဢမ်ႇႁူႉၼႆၶႃႈၼေႃႈ။ Media driver is missing ၼႆၶႃႈၼေႃႈ။ ၶႃႈ driver media ဢၼ်လႂ်ဢမ်ႇႁူႉၼႆၶႃႈၼေႃႈ ၵေႃႈမၼ်း missing ၼႆၶႃႈၼေႃႈ မၼ်းမီးၼႆၶႃႈၼေႃႈ။ ပေႃးၸိူင်ႉၼၼ် ႁဝ်းၶႃႈၵေႃႈ တေၵႄႈလိတ်ႈၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ တေ ဢူဝ်ႇၶေႇ ဢွၵ်ႇၵႂႃႇၵွၼ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉလူင်းဢမ်ႇလႆႈၼႆၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေလူင်းလႆႈၼၼ်ႉ ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၶႃႈၵေႃႈတေ ပိၵ်ႉဢၼ်ၼႆႉသေ ဢွၵ်ႇၵႂႃႇၵွၼ်ႇၼႆၶႃႈၼေႃႈ။ Yes ၼႆၶႃႈၼေႃႈ။ ပေႃးမႃးထိုင်ၼႃႈၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးထိုင်ၼႃႈၼႆႉၼႆ ႁဝ်းၶႃႈ သင်ၸိူဝ်ႉဝႃႈႁဝ်းၶႃႈ လူင်းဢမ်ႇလႆႈၼႆ ႁဝ်းၶႃႈၵေႃႈတေလႆႈၶဝ်ႈမႃးတီႈၼႃႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ တႃႇတေ format hard disk မၼ်းပဵၼ်မူတ်းမူတ်းၼႆၶႃႈၼေႃႈ။ လၢင်ႉ hard disk မူတ်းမူတ်း ဢမ်ႇဝႆႉသင်ၼႆၶႃႈၼေႃႈ။ ဢေႃႈၶႃႈ တဵၵ်းတီႈ shift ၼႆၶႃႈၼေႃႈ။ Shift ယဝ်ႉၵေႃႈ F10 ၼႆၶႃႈၼေႃႈ။ တဵၵ်းတီႈ ၶဝ်ႈဢမ်ႇလႆႈၼႆ တဵၵ်းတီႈ F10 shift တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ F10 ၼႆၶႃႈၼေႃႈ။ F10 ၼႆၶႃႈၼေႃႈ။ Shift F10 ႁဝ်းၶႃႈၵေႃႈတဵၵ်း shift F10 ၼႆၶႃႈၼေႃႈ။ မၼ်းတေၶိုၼ်ႈမႃးပဵၼ် box ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ႁဝ်းၶႃႈၵေႃႈတေလႆႈတဵၵ်း တေလႆႈတႅမ်ႈ သႂ်ႇဝႃႈ disk part ၼႆၶႃႈၼေႃႈ။ SKPART disk part ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ႁဝ်းၶႃႈတေလႆႈတႅမ်ႈ disk part ၼႆႉ တေလႆႈတႅမ်ႈတိတ်းၵၼ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတဵၵ်း enter ၼႆၶႃႈၼေႃႈ။ ပေႃးမႃးထိုင်တီႈၼႆႈၼႆၶႃႈၼေႃႈ ထႅဝ်ထီႉသွင်ၼႆၶႃႈၼေႃႈ ႁဝ်းၶႃႈၵေႃႈ list disk ၼႆၶႃႈၼေႃႈ။ LIST ယဝ်ႉၵေႃႈ DISK list disk ၼႆၶႃႈၼေႃႈ။ ယဝ်ႉၵေႃႈ enter ယဝ်ႉၵေႃႈ တီႈၼႆႈၼႆႉ တေမီး disk ၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈတေလႆႈလိူၵ်ႈ select disk 0 ၼႆၶႃႈၼေႃႈ။ ၵေႃႈ SELECT select disk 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 0 လႄႈၵေႃႈ enter disk 0 is now selected disk ၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးတီႈၼႆႈ ႁဝ်းၶႃႈၵေႃႈတႅမ်ႈဝႃႈ လၢင်ႉၼႆၶႃႈၼေႃႈ။ တေလႆႈလၢင်ႉၼႆၶႃႈၼေႃႈ။ လၢင်ႉပဵၼ်မူတ်းမူတ်းၼႆၶႃႈၼေႃႈ။ CLEAN clean ၼႆၶႃႈၼေႃႈ။ ယဝ်ႉၵေႃႈ enter ဢၼ်ၼႆႉၵေႃႈ disk part success, this is cleaning the disk ၼႆၶႃႈၼေႃႈ။ ပဵၼ်ဢၼ် လၢင်ႉ hard disk ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ လၢင်ႉၵႂႃႇယဝ်ႉၼႆၶႃႈၼေႃႈ။ ပေႃးၸိူင်ႉၼၼ် ႁဝ်းၶႃႈၵေႃႈတေဢွၵ်ႇၵႂႃႇသေၼႆၶႃႈၼေႃႈ။ ယဝ်ႉၵေႃႈမႃး install မႂ်ႇၼႆၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ဢၼ်ၼႆႉၵေႃႈ ဢမ်ႇပႆႇလႆႈၼႆၶႃႈၼေႃႈ။ Installing ဢၢဝ်ႈ ဢၼ်ၼႆႉလူင်းဢမ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းလႆႈ restart သေ ၸၢမ်းတူၺ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ restart and start again. Thailand, Thailand. TH. Okay. Next. Install. ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶိုၼ်ႈမႃးၸိူင်ႉၼႆၼႆႉၶႃႈၼေႃႈ။ ပေႃးၶိုၼ်ႈမႃးတီႈၼႆႈယဝ်ႉၼႆႉ ႁဝ်းၶႃႈၵေႃႈ တေလိူၵ်ႈပဵၼ် Windows 7 Ultimate 64 bit ၼႆႉၶႃႈၼေႃႈ။ ဢေႃႈၶႃႈ Windows 7 Ultimate ၼႆႉၶႃႈၼေႃႈ။ 64 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတဵၵ်း Next ၼႆႉၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် မီးပၼ်ႁႃတီႈလူမ်းလႆႈၼႆ ပီႈၼွင်ႉၶဝ်ၵေႃႈ ထုၵ်ႇလီ restart ၼႆႉၶႃႈၼေႃႈ။ If you can install the Windows 7, you need to restart again and do it again second time like this. ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈၵႂႃႇတီႈ တဵၵ်းတီႈသီႇလဵမ်ႇတီႈၼႆႈၼႆႉၶႃႈၼေႃႈ။ တဵၵ်း ဢူဝ်ႇၶေႇ Next ယဝ်ႉၵေႃႈ မႃးတီႈ Install Windows Only ၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈ ႁဝ်းၶႃႈၵေႃႈ ၶဝ်ႈၵႂႃႇလိူၵ်ႈဢၼ်ၼႆႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈႁဝ်းလႆႈလၢင်ႉၵႂႃႇယဝ်ႉၼႆႉၶႃႈၼေႃႈ။ ၵေႃႈ မၼ်းၵေႃႈလိူဝ် disk ဢၼ်လဵဝ်ၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈ ႁဝ်းၶႃႈၵေႃႈ တဵၵ်း Next ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်လူင်း Windows 7 လႆႈယဝ်ႉၼႆႉၶႃႈၼေႃႈ။ မၼ်းၵေႃႈတေၵႂႃႇႁင်းၵူၺ်းမၼ်း တေႃႇပေႃးယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လၢႆးလူင်း Windows ၼႆႉၶႃႈၼေႃႈ။ 7 ၼႆႉၶႃႈၼေႃႈ ၼႂ်း Lenovo ၼႆႉၶႃႈၼေႃႈ Z460 ၼႆႉၶႃႈ။ ဢၼ်ၼႆႉၵေႃႈ မၼ်းၵေႃႈတေၶိုၼ်ႈၵႂႃႇ 1% 2% ၼႆႉၵႂႃႇတိၵ်းတိၵ်းၼႆႉၶႃႈၼေႃႈ။ တေႃႇပေႃးထိုင် 100 ႁႄႉ ယဝ်ႉတူဝ်ႈၵႂႃႇႁင်းၵူၺ်းမၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၶလိပ်ႉတီႈမႃး ၼႄႉၼမ်းၼႄ လၢႆးလူင်း Windows ၼႆႉၶႃႈၼေႃႈ။ 7 ၼႆႉၶႃႈၼေႃႈ ၼႂ်း Lenovo ၼႆႉၶႃႈၼေႃႈ။ ဢေႃႈၶႃႈ ၶၼ်ႈတွၼ်ႈမၼ်းတေ ယၢပ်ႇယၢပ်ႇဢိတ်းဢိတ်းၼိုင်ႈၼႆႉၶႃႈၼေႃႈ မၢင်ပွၵ်ႈမႃးၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေမီးလၢႆလၢႆမဵဝ်းၼႆႉၶႃႈၼေႃႈ တီႈၶွမ်းတူဝ်ၼိုင်ႈလႄႈတူဝ်ၼိုင်ႈ ဢမ်ႇမိူၼ်ၵၼ်ၼႆႉၶႃႈၼေႃႈ။ ယဝ်ႉၵေႃႈ မၢင်ပွၵ်ႈတေပဵၼ် ၵဵဝ်ႇၵပ်း MBR ဢမ်ႇၼၼ်ၵေႃႈ GPT ၸိူဝ်းၼႆႉၶႃႈၼေႃႈ မၼ်းဢမ်ႇမိူၼ်ၵၼ်ၼႆႉ မၼ်းၵေႃႈတေလူင်းဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မီးၶလိပ်ႉၵႃႈၼႆႉမႃးၽၢၵ်ႇ ယွၼ်းၵိုတ်းလိုဝ်ႈၵႃႈၼႆႉၵွၼ်ႇၼႆႉၶႃႈၼေႃႈ။